မႂ်ႇသုင်ၶႃႈ ပီႈၼွင်ႉၶႃႈ။ ဢေႃႈၶႃႈၼေႃႈ ႁိုင်ႁဝ်းၶႃႈ ၶဝ်ဢမ်ႇလႆႈဢွၵ်ႇလၢႆႉသူတ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ် ၼႂ်းလႅင်းၼႅတ်ႉမိူင်းတႆးႁဝ်းၶႃႈၼႆႉၵေႃႈ ဢမ်ႇပေႃးမိူၼ်ၼင်ႇၸႂ်လီၼၼ်ႉၶႃႈၼႃႇ။ ဢၼ်လႂ်ၵေႃႈ ႁႂ်ႈပေႃးမိူၼ်ၼင်ႇၸႂ်ၼႆႉ မၼ်းဢမ်ႇပေႃးမီးၶႃႈၼေႃႈ ပီႈၼွင်ႉၶႃႈၼေႃႈ။ မိူဝ်ႈၼႆႉ ၶႃႈၶဝ်ထၢႆႇဝီႇတီႇဢူဝ်ႇသေလႄႈ မႃးၽၢၵ်ႇတွၼ်ႈပၼ် လွင်ႈၽၢႆႇ ပၢႆးႁူႉပၢႆးႁၼ် ၼႂ်းတူဝ်ၼႂ်းၸႂ် ဢၼ်ၶႃႈၶဝ်ယၢမ်ႈလဵပ်ႈႁဵၼ်းမႃး ဢၼ်ၶႃႈၶဝ်မေႃၵႂၢမ်းၼၢင်းမႄႈတီႈ ယၢမ်ႈလဵပ်ႈႁဵၼ်းၽၢႆႇပၢႆးယူႇလီ တူဝ်ၸဝ်ႈၵဝ်ႇ တူဝ်ထူပ်းတႃႁၼ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ ပီႈၼွင်ႉႁဝ်းၶႃႈ လီႁၵ်ႉၵူႈၵေႃႉၶႃႈၼေႃႈ ၵူႈၸဝ်ႈၶိူဝ်း။ ၶႃႈၶဝ်ပဵၼ်ၽူႈႁွင်ႉၵႂၢမ်း ၵေႃႉၵဝ်ႇၵဝ်ႇ ၼၢင်းမႄႈတီႈ ဢၼ်ႁွင်ႉၸွမ်းပီႈၸၢႆးသင်ႇယွၼ်းၼႆၶႃႈၼေႃႈ။ ဢႃႇယုဢသၢၵ်ႈၵေႃႈ 60 တႄႇတႄႇမႃးၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉ မႃးထၢႆႇဝီႇတီႇဢူဝ်ႇသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆၶႃႈၼေႃႈ။ ၼပ်ႉယမ်ထိုင်ၵၼ်ၼႆ ၸႂ်ထိုင်ၵၼ်ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ တေမီးလွင်ႈၽၢႆႇပၢႆးယူႇလီၶႃႈ။ ၵူၼ်းႁဝ်းၶႃႈၼႆႉၼႃႇ ဝႃႈႁဝ်းၶႃႈယူႇလီၵိၼ်ဝၢၼ်ၼႆ ႁဝ်းၶႃႈပျေႃႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ႁဝ်းၶႃႈမီးတၢင်းသိူဝ်းၼႆၶႃႈၼေႃႈ ၵႂႃႇလူႇၵႂႃႇတၢၼ်း ၵႂႃႇဝႆႈၵႂႃႇလူႇၵႂႃႇတၢၼ်းၵေႃႈ မီးတၢင်းသိူဝ်း ဢမ်ႇဝႃႈယၢၼ်သင်ၶႃႈ ၼၢႆးၶၢဝ်ၶဝ်ၸဝ်ႈၼႆၵေႃႈ ပေႃးဝႃႈပၢႆးယူႇလီၼႆႉ ၶိုၼ်ႈလီတဵမ်လီၼႆ ႁဝ်းၶႃႈၵေႃႈ လႆႈႁေႃးလႆႈပျေႃး လႆႈလူႇလႆႈတၢၼ်း ၸွမ်းတၵႃႇမႄႈတင်းလၢႆၼႆ မၼ်းၶႅမ်ႉၶႃႈၼေႃႈ။ ၶႃႈတေၶႂ်ႈမႃးလၢတ်ႈၼႄ သင်ဝႃႈၵူၼ်းႁဝ်းၶႃႈ ၶႂ်ႈႁႂ်ႈယူႇလီၵိၼ်ဝၢၼ်ၼႆ ၵွပ်ႈပိူဝ်ႈႁဝ်းၶႃႈယူႇၼႂ်းထၢတ်ႈၼမ်ႉလိၼ်လူမ်းၾႆး မႃးၸူးၵၼ် ၸင်ႇဝႃႈပဵၼ် မီးတူဝ်မီးၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇဝႃႈႁဝ်းၶႃႈၵိၼ်ၶဝ်ႈၽၵ်းၼႆႉၶႃႈၼႃႇ မိူၼ်ၼင်ႇဝႃႈ မိူဝ်ႈၼႆႉၼႆႉ ၵၢင်ၼႂ်ၼႆႉ ႁဝ်းၶႃႈၵိၼ် ပုင်တႅၵ်ႈမၼ်း ႁဝ်းၶႃႈၵိၼ်ၽၵ်းၵၢပ်ႇၸေႃးၼႆၶႃႈလႄႈ သမ်ႉတင်းၼိူဝ်ႉမူၶူဝ်ႈၼႆႉ ႁၢမ်းၼမ်ႉၽိတ်ႉၼႆၵေႃႈ သၢမ်ဢၼ်ၼႆႉၶႃႈၼႃႇ။ ပေႃးႁဝ်းၶႃႈၵိၼ်လိူဝ်ႁဵတ်းၼႆၼႆၵေႃႈ မႆႈတင်းဝၼ်းၼႆႉ ႁဝ်းၶႃႈလူဝ်ႇမီးပၵ်းပိူင်ၶႃႈ။ ႁဝ်းႁၼ်ၼင်ႇၵေႃႈ ၵူၼ်းႁဝ်းၶႃႈၼႆႉ ၶႂ်ႈၵိၼ်ၶႃႈၼေႃႈ။ ၵႂႃႇႁၼ်ႁၢင်ႈထူဝ်ႇၽူးၶဝ်ႈသွႆးဢႃႈ ၸင်ႇႁႃၵိၼ်ၶဝ်ႈၵူၺ်းၵေႃႈ ဢူၺ်းၵေႃႉၶဝ်ႁွင်ႉၵႂႃႇၵိၼ်ႁႃႉၼႆ ၵိၼ်ပၼ်ၵိၼ်ပၼ်တီႈၼႆႈ ၶႆမၼ်းႁဝ်းၼႆႉၼႆ မၼ်းၵေႃႈမိပ်ႇဢွၵ်ႇ ၵမ်းမၼ်းလူၼ်ႉဢွၵ်ႇတီႈပုင်ဝႃႈ ၼႂ်းတပ်းၼႂ်းသႆႈႁဝ်းၶႃႈ ဢူင်ယွင်ႈဢၢင်ႈယၢင်ႈ တွင်ႉၵေႃႈဢမ်ႇၵႂႃႇလီ ယဵဝ်ႈၵေႃႈဢမ်ႇၵႂႃႇလီ ၶီႈၵေႃႈဢမ်ႇၵႂႃႇလီ ၸိူင်ႉၼၼ် ၸၢင်ႈပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈထုၵ်ႇလီလႆႈၵိၼ်ပၼ် မၢၵ်ႇမႆႉမၢၵ်ႇတွၵ်ႇၵေႃႈ ႁဝ်းၶႃႈၵိၼ်ပၼ် မၢၵ်ႇမႆႉမၢၵ်ႇတွၵ်ႇ သွင်မဵဝ်းႁႃႉ သၢမ်မဵဝ်းႁႃႉ ႁႂ်ႈပဵၼ်သၽႃႇဝ ၶိင်ႇလႆႈၶၢဝ်းၼၼ်ႉ ယွတ်ႈၽၵ်းၼႆႉၵေႃႈ ၶိင်ႇလႆႈၶၢဝ်းၼၼ်ႉ ႁဝ်းတွင်းဝႆႉ ႁဝ်းမၢႆဝႆႉၶႃႈၼေႃႈ။ ၵမ်းၼႆႉ ၶၢဝ်းၼႆႉ တေလႆႈၵိၼ်ၽၵ်းမဵဝ်းၼႆႉဢေႃႈၼႆ ယႃႇပေႁႂ်ႈမၼ်းလိူဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၼ်ၸႂ်ႈသၽႃႇဝၼႆႉၼႆ တေမီးယႃႈၶႃႈမူင်ၶႃႈမႅင်းႁႃႉ ဢမ်ႇၼၼ်ၵေႃႈ ဢဝ်ၸိူဝ်ႉမၼ်းႁဵတ်းၽုၵ်ႇၵႂႃႇၼႆ မၼ်းပဵၼ်သၽႃႇဝၶႃႈ။ ပေႃးဢမ်ႇပဵၼ်သၽႃႇဝၼႆၼႆ ႁဝ်းသမ်ႉတေလႆႈၵိၼ်ၵႂႃႇ မၼ်းမႅၼ်ႈၼင်ႇ ၼႂ်းတူဝ်ၼႂ်းၸႂ်ႁဝ်းၼႆ ၵမ်းၼႆႉ လွင်ႈဢီႈယွတ်ႈဢီႈယႃၵေႃႈ တွၼ်ႈၼၼ်ႉၼေႃႈ ၶႃႈယၢမ်ႈႁၼ်ၶႃႈၼေႃႈ ပဵၼ်ပုၵ်ႉပဵၼ်ဝႃႈ ၵိၼ်ၵူႈလိူၼ် ၵူႈလိူၼ် ၵူႈလိူၼ်ဢႃႈ ၶႂ်ႈၶႅၼ်းၼၼ်ႉၶႃႈၼႃႇၼေႃႈ။ မၼ်းတၢပ်ႈလူဝ်ႇလႆႈၵိၼ်တၢၼ်ႇၼၼ်ႉၶႃႈ ပီႈၼွင်ႉၶႃႈ။ ဢဝ်ဢီႈယႃၼႆႉ မၼ်းဢဝ်လိုၼ်ႈပႅတ်ႈၶႃႈၼႃႇ။ ၵမ်းၼႆႉ ႁဝ်းပဵၼ်တၢင်းပဵၼ်ႁင်ၵႃႈယဝ်ႉၼႆ ႁဝ်းၵေႃႈ ယူႇၸွမ်းထၢတ်ႈၸွမ်းလူမ်း ဢဝ်ၵမ်ႉဝႃႈလႄႈၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇႁူဝ်ႁဝ်းၶႆႈၼႆ ႁဝ်းဢဝ်မိုဝ်းႁဝ်းၼႆႉႁေလႄႈ မိပ်ႇဢဝ်ႁင်းၵူၺ်းၼႆ ၶႅမ်ႉၶႃႈ ပီႈၼွင်ႉၶႃႈ ၵမ်ႉဝႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၸဵပ်းၼိုင်ႈဢၼ် ဢၼ်ၼႆႉ ႁဝ်းၵေႃႈ ႁဝ်းတေၼွၼ်းလပ်းၵေႃႈ ႁဝ်းလပ်းၼႂ်းတြႃး လပ်းၼႂ်းတြႃးၼႆႉ ႁဝ်းၶႃႈသုတ်ႇလူမ်းၶဝ်ႈလူမ်းဢွၵ်ႇ ဢမ်ႇဝႃႈၵေႃႉလဵၵ်ႉလဵၵ်ႉဢွၼ်ႇၵေႃႈ ႁဵတ်းလႆႈၶႃႈၼႃႇ။ ပေႃးႁဝ်းသုတ်ႇ ၼပ်ႉတီႈလူမ်းၶဝ်ႈလူမ်းဢွၵ်ႇ တီႈၶူႈၼင်ႁဝ်းၼၼ်ႉ ၵမ်းၵွႆႈလပ်းႁေ ပေႃးႁဝ်းတိုၼ်ႇမႃးၼႆၵေႃႈ ပၢင်ႇမူတ်းယဝ်ႉၼႃႇ။ ႁူဝ်ၶိုၼ်ႈႁူဝ်ၶႆႈႁႃႉ ဢီႈသင်ၵေႃႈယဝ်ႉ ၸဵပ်းဢီႈသင်ၵေႃႈယဝ်ႉ ႁဝ်းၶႃႈတေလႆႈၼပ်ႉလူမ်းၶဝ်ႈလူမ်းဢွၵ်ႇ မၼ်းပဵၼ်တြႃးထူးတြႃးမျၢတ်ႈ ၽြႃးပဵၼ်ၸဝ်ႈႁဝ်းၶႃႈ ယၢမ်ႈဢွၼ်သွၼ်မႃးၼႆ ၵူၼ်းႁဝ်းၶႃႈၵေႃႈ ၸွမ်းဝိၼႄးၽြႃးပဵၼ်ၸဝ်ႈၼႆ မၼ်းၸင်ႇၶိုၵ်ႉၶႅမ်ႉၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ်ၼႆၶႃႈ ပီႈၼွင်ႉႁဝ်း ၼႃႇဝႃႈ ၼမ်ႉၵေႃႈႁႂ်ႈပဵၼ်ၼမ်ႉဢၼ်ဢမ်ႇတူမ်ႈ ႁႂ်ႈမၼ်းပဵၼ်ၼမ်ႉမေႃႇႁႃႉ ၼမ်ႉႁူၺ်ႈၼမ်ႉႁွင်ႈႁႃႉ။ ပေႃးဝႃႈႁဝ်းၵူဝ်ၶႆႇတႅၵ်ႇၶႆႇပိင်ႇမီးၼႆၵေႃႈ ႁဝ်းၶႃႈမႃးထွင်ႇႁႂ်ႈၵိၼ်ၶႃႈ။ ဢၼ်ၼႆႉ ၼမ်ႉၼႆႉႁဝ်းဢမ်ႇလႆႈထၢတ်ႈၼႃႇ ပီႈၼွင်ႉႁဝ်း။ ပၢႆလိူဝ်ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁႅင်းလႆႈ ႁဝ်းဢမ်ႇလႆႈထၢတ်ႈၼမ်ႉလီလီလႃႇၼႆႉ ပဵၼ်ၼမ်ႉဢၼ်ၶႃႈမူင်ႈမႅင်း ဢၼ်ဢမ်ႇၸႂ်ႈသၽႃႇဝ။ ပေႃးဢမ်ႇပဵၼ်သၽႃႇဝၼႆၼႆႉ ႁဝ်းၶႃႈၵိၼ်ၵႂႃႇၼႆၵေႃႈ မၼ်းပဵၼ်ႁႅင်းႁဝ်း သၢႆႁူသၢႆတႃႁဝ်းၵေႃႈ ဢမ်ႇပေႃးလႅင်းလီ ႁဝ်းတေလၢတ်ႈသင်ၼႆၵေႃႈ ၵႂၢင်ၵႂၢင်လိုမ်းလိုမ်း ၸႂ်သုၵ်ႉသၵ်ႉ ၸႂ်တိပ်ႇ ၸႂ်ႁွၼ်ႉ ၸႂ်လိူတ်ႇ ၸႂ်မႆႈၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၸိူင်ႉၼၼ်လႄႈ ၶႃႈႁဝ်းၶဝ်ဢဝ်မႃးၽၢၵ်ႇတွၼ်ႈပၼ်ၶႃႈ။ ႁဝ်းၶႃႈယႃႇပေပေႉ ဢႃးၵူဝ်းပိုင်ႈဢိင် ဢီႈယႃဢီႈယုတ်ႈ ဢၼ်တီႈမေႃၶဝ်ၼမ်ႁူဝ်မႆႈၸႂ်ၼႆ ၵႃႈမီးၵႃႈၵိၼ် ဢၼ်တေ ဢၼ်ဢမ်ႇမီးႁုတ်ႈၼၼ်ႉၶႃႈ။ ၵႂၢမ်းတႆးႁဝ်းၶႃႈဝႃႈ ႁၼ်သင်ၵေႃႈ ၵဵပ်းသိုဝ်ႉၵိၼ် ၶဝ်ႈထူဝ်ႇၽူႈဝႃႈ ၶဝ်ႈသွႆး တၢင်းၵိၼ်ၼွၵ်ႈမိူင်း ဢၼ်ၼႆႉပဵၼ်ၸႃႉလီၼႃႇ မၼ်းပဵၼ်သၽႃႇဝၼႆႉ မၼ်းပဵၼ်ဢၼ်လီဢၼ်ၶႃႈၼႃႇ။ ပေႃးမၼ်းပဵၼ်သၽႃႇဝၼႆ ၸွင်ႇတေလီၶႃႈ ပီႈၼွင်ႉႁဝ်း။ တွင်းဝႆႉၶႃႈၼႃႇ။ ဢမ်ႇဝႃႈသိူဝ်ႈၶူဝ်းၽႃႈၽႅၼ်ႇ ဢၼ်ႁဝ်းတေၼွၼ်းၼႆႉ ႁႂ်ႈမၼ်းပဵၼ်မႆ ဢၼ်မႆၸႂ်ၵုၺ် ဢၼ်ပဵၼ်ၵုၺ်ပိူၼ်ႈႁဵတ်းတင်းသဵင်ႈၼႆႉ လီၶႃႈ။ ႁဝ်းၼွၼ်း မိူၼ်ၼင်ႇၶၢဝ်းၵတ်းၼႆၵေႃႈ ႁဝ်းၶႃႈလူဝ်ႇႁႂ်ႈၵတ်းပၼ်ဢိတ်းဢိတ်း ၶႃႈ ႁႅင်းတေဢဝ် ပေႃးၶၢဝ်းၵတ်းၼႆၵေႃႈ ႁဝ်းဢမ်ႇၶၢမ်ႇလႆႈၸိူင်ႉၼၼ် ယႃႇပေႁႂ်ႈလႆႈပဵၼ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈၸိူင်ႉၼႆ ဢဝ်မႃးၽၢၵ်ႇတွၼ်ႈပၼ်ၶႃႈ။ ၵႃႈၼႆႉၵူၺ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၵူႈၸၢဝ်းၶိူဝ်းၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 8 ပီ 2023 ၼႆၶႃႈၼေႃႈ။ ပိူၼ်ႈဝႃႈ 40 ၵေႃႈလိုမ်းၼႃႈ 50 ၵေႃႈလိုမ်းလင် 60 ဢမ်ႇႁူႉသင်သေဢိတ်းၼႆ မေႃၵႂၢမ်းလႆႈ 60 ၵေႃႈ တေတဵမ်ဢဝ်ၶႃႈၼႃႇ။ ပီႈၼွင်ႉႁဝ်းၶႃႈ မီးပီႈၼွင်ႉႁဝ်းၶႃႈ တုၵ်းယွၼ်းမႃး ဢမ်ႇႁၼ်ပီႈၼွင်ႉႁဝ်းၶႃႈ ဢွၵ်ႇလၢႆႉသူတ်းၼႆႁိုင်ယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ပႃးဢမ်ႇဢွၵ်ႇလၢႆႉသူတ်းၶႃႈၼႆ ၼၢႆးမွၼ်ႇႁဝ်းဢမ်ႇဢွၵ်ႇလၢႆႉသူတ်းၶႃႈၼႆၼၼ်ႉၶႃႈၼေႃႈ။ လႅင်းၼႅတ်ႉၵေႃႈ ဢမ်ႇပေႃးပၼ်ႁဝ်းလီလီၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၶႃႈႁဝ်း ၽူႈႁွင်ႉၵႂၢမ်းပၢၼ်ၵဝ်ႇ ၼၢင်းမျၢတ်ႈတီႇ ဢၼ်ႁွင်ႉၸွမ်းပီႈၸၢႆးသင်ႇယွၼ်းၼႆႉ မႃးဢွၵ်ႇမွၵ်ႇလၢတ်ႈပၼ်လွင်ႈၽၢႆႇ ပၢႆးႁူႉပၢႆးႁၼ် ၼႂ်းတူဝ်ၼႂ်းၸႂ်ၶႃႈႁဝ်းၶဝ် ဢၼ်မီးဝႆႉၼၼ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶဝ် ၼပ်ႉယမ်ထိုင် ၵူႈၵေႃႉၵူႈၵူၼ်းၶႃႈၼႃႇ ဢၼ်တီႈယၢမ်ႈပၼ်ႁႅင်း ၶႃႈႁဝ်းၶဝ်ၼၼ်ႉၼႆၶႃႈ။ ဢွၵ်ႇဝီႇတီႇဢူဝ်ႇၼေႃႈ ပီႈၼွင်ႉၼေႃႈ။ ပေႃးၶႃႈဢွၵ်ႇလၢႆႉသူတ်းၼႆ ၵမ်းၵိုတ်းၵမ်းၶမ် ၵမ်းမႃး သင်ၸိူဝ်ႉဝႃႈ ပီႈၼွင်ႉၶႃႈ ထူဝ်းၽူင်းမႃးႁႃႉ မီးဢၼ်ၶွင်ႉဢမ်ႇၶမ် ၽႆးၵေႃႈမွတ်ႇႁႃႉၼႆ ႁဝ်းၶႃႈဢမ်ႇၸၢင်ႈလႆႈလၢတ်ႈလီလီၼႆၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄ ၽၢႆႇပၢႆးယူႇလီ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉ ၵႆႉပဵၼ်ႁူဝ်ၸႂ်တွတ်ႇ ႁူဝ်ၸႂ်လိူတ်ႇ ႁူဝ်ၸႂ်မႆႈ ႁူဝ်ၶိုၼ်ႈႁူဝ်ၶႆႈ ၵွင်ႈၵေႃႈၼၵ်း ၸႃႉၸိူဝ်းၼႆႉ ၵႆႉပဵၼ်ၼမ်ၶႃႈၼေႃႈ ပီႈၼွင်ႉႁဝ်း။ ၵမ်းၼႆႉ ႁဝ်းၶႃႈပဵၼ်သင်လႄႈ ပဵၼ်ၸိူင်ႉၼၼ်ၼႆ ၵႂႃႇယူတ်းၵႂႃႇယႃၵေႃႈ ၼၢၼ်းၶႅၼ်းၼႃႇၼႆၶႃႈဝႃႈ။ ပေႃးယႃၵေႃႈ ၵမ်ႉဝႆႉ ပေႃးၶိုၼ်းပဵၼ်ၼႆၼၼ်ႉ ၶႃႈတေမႃးမွၵ်ႇလၢတ်ႈၶႃႈၼႃႇ ၽၢႆႇပၢႆးယူႇလီၶႃႈ။ ၵူၼ်းႁဝ်းၶႃႈၼႆႉၼႆႉ ႁဝ်းၶႃႈတူၺ်းဢဝ် ထၢတ်ႈၵူၼ်းႁဝ်းၶႃႈၼႆႉ မၼ်းမီးထၢတ်ႈသီႇလုၵ်ႈ မႃးၸူးၵၼ် ၸွင်ႇတေတူင်ႉၼိုင်လႆႈၶႃႈၼေႃႈ။ ထၢတ်ႈၼမ်ႉ လိၼ် လူမ်း ၾႆး ဢၼ်ဝႃႈၼၼ်ႉ။ ၵမ်းၼႆႉၼႆႉ ပီႈၼွင်ႉၸၢဝ်းၶိူဝ်း သၼ်လွႆ မီးမိူင်းတႆးႁဝ်းၵေႃႈယဝ်ႉ ယူႇမိူင်းထႆး မိူင်းၶႄႇၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၵိၼ်ပၼ် သၽႃႇဝ ၽဵင်ႇတဵင်ႇပဵၼ် မွၵ်ႇမၢၵ်ႇႁၢၵ်ႈႁူဝ် ယွတ်ႈၽၵ်း ဢၼ်ႁဝ်းၶႃႈတေၵိၼ်ၸိူဝ်းၼႆႉၼႆႉ ႁႂ်ႈမၼ်းပဵၼ်ဢွၵ်ႇမႃး ၶိင်ႇလႆႈၶၢဝ်းၼၼ်ႉၶႃႈၼႃႇ။ ပေႃးၶႂ်ႈယူႇလီၵိၼ်ဝၢၼ်ၶႃႈၼႃႇ။ မိူၼ်ၼင်ႇဝႃႈ ၶၢဝ်းၽၵ်းၵၢတ်ႇႁႃႉ ၶၢဝ်းၽၵ်းပၵ်းၽၵ်းၼွႆးႁႃႉ ၸိူဝ်းၼႆႉ ႁဝ်းၶႃႈလူဝ်ႇတွင်းဝႆႉၶႃႈၼႃႇ။ ႁဝ်းၵိၼ်ပၼ်ႁေ ယႃႇပေႁႂ်ႈမၼ်းမီးၵွင်ႉမီး ဢၼ်ပဵၼ်ပိူၼ်ႈႁူတ်းဢီႈယုတ်ႈဢီႈယႃၸိူဝ်းၼႆႉ ၼႆၶႃႈၼေႃႈ။ လိူဝ်သေၼႆႉဢမ်ႇၵႃးၼႆႉ 1 ဝၼ်းၼႆႉ ႁဝ်းၶႃႈတေၵိၼ်ၶဝ်ႈ ႁဝ်းတေၵိၼ် ႁဝ်းတေၼပ်ႉဝႆႉ ႁႂ်ႈလူဝ်ႇမီးပိူင်မၼ်းၶႃႈၼေႃႈ။ မိူဝ်ႈၼႆႉ ႁဝ်းတေၵိၼ်ၽၵ်းၵၢတ်ႇၸေႃး ၼိူဝ်ႉမူၶူဝ်ႈ ယဝ်ႉၵေႃႈ ၼမ်ႉၽိတ်ႉတမ်ၼႆႉ မီးသၢမ်ဢၼ်ၼႆၶႃႈၼေႃႈ။ ပေႃးပဵၼ်သၢမ်ဢၼ်ၼႆႉ ႁဝ်းၶႃႈၵိၼ်ၼႆႉ မိူဝ်ႈႁဝ်းၶႃႈၵိၼ်ၼၼ်ႉ ႁႂ်ႈမၼ်းယဵၼ်ယဵၼ်ပၼ်ဢိတ်းၼိုင်ႈ ယႃႇပေၵိၼ် ၵိၼ်ဢုပ်ႇဢုပ်ႇၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈလူဝ်ႇလႆႈၵိၼ်ႁႄ ႁႂ်ႈမၼ်းဢွၼ်ႇယွႆႈပၼ်လီ ၵွပ်ႈပိူဝ်ႈၵူၼ်းႁဝ်းၶႃႈၼႆႉၼႆႉ ႁူင်းၶဝ်ႈႁဝ်းၶႃႈၼႆႉ ၼိုင်ႈဢသၢၵ်ႈႁဝ်းယႂ်ႇမႃးၼႆႉ ႁဝ်းၶႃႈၶႅၼ်းလူဝ်ႇမီးသတိဝီႇရိယၶႃႈၼႃႇ။ ပေႃးႁဝ်းၶႃႈ ၵွပ်ႈပိူဝ်ႈမၼ်းပေႃးမီးႁႅင်းမၼ်းဢေႃႈၶႃႈၼႃႇ မၼ်းပဵၼ်ၸၢၵ်ႈ ဢိတ်ႇမၼ်းၼၼ်ႉၵေႃႈ မၼ်းပေႃးမီးႁႅင်းမၼ်းၼၼ်ႉၵႃႈ ႁဝ်းသင်ဝႃႈ ၵဵဝ်ႇပၼ်ဢွၼ်ႇဢွၼ်ႇႁေ ပေႃးႁဝ်းၵိၼ်ၼႆ ဝႆႉသၢမ်ၼမ်ႉဢိတ်းၼၼ်ႉၶႃႈၼႃႇၼေႃႈ ယႃႇပေၵိၼ် ၵိၼ်ဢုပ်ႇၶႃႈ။ ပေႃးၼၼ်ၼႆ ႁဝ်းၶႃႈၶႆမၼ်းၼႆႉ ဢၼ်လိူင်ၼႆႉ တေမီးမႃး ၸွမ်းပုမ်ႁဝ်းၼႆႉ ၸွမ်းၵွင်လင်ႁဝ်းၼႆႉ ၼႂ်းသႆႈၼႂ်းတပ်ႉႁဝ်းၼႆႉ ၼႆႉ မၼ်းၼႆႉ ဢဝ်ၵႂႃႇၶေႃပႅတ်ႈ ဢူင်ႈယုင်ႈဢၢင်ႈယၢင်ႈၼႆ ၽၢႆႇဢွၼ်ႇၵေႃႈဢမ်ႇလီ ၽၢႆႇလူင်ၵေႃႈဢမ်ႇလီၼႆ ႁဝ်းၶႃႈ ပေႃးဝႃႈၵူၼ်းႁဝ်းၶႃႈၼႆႉ ပေႃးဝႃႈတွင်ႉႁဝ်းၼႆႉ ဢမ်ႇၵႂႃႇမၢၼ်ႇၼႆ မၼ်းယူႇယၢပ်ႇဢဝ်ၶႃႈၼၼ်ႉ ပဵၼ်ၵူၼ်ႈပဵၼ်ၼၵ်းပဵၼ်ၶိုၼ်ႈ တွင်ႉၵေႃႈၶျုၵ်ႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵူၼ်းႁဝ်းၶႃႈ ယႃႇပေပေႉႁႅင်းတူၵ်းၸႂ် ယႃႇပေပေႉႁႅင်းမဝ်းၸွမ်း ယေႃးၵႃႇတၢင်းပဵၼ်ၼႆလႄႈ ဢဝ်ဢီႈယႃႈၼၼ်ႉမႃးပဵၼ်ၸႂ်ဝႆႉ ၸိူင်ႉႁဝ်းၶႃႈၵိၼ်ၶဝ်ႈၼႆႉ မၼ်းပေႃးမႅၼ်ႈၼၼ်ႉၶႃႈၼႃႇ။ ပေႃးဝႃႈႁႂ်ႈယူႇလီၵိၼ်ဝၢၼ်တႄႉ ၶႃႈၶႂ်ႈဝႃႈ ႁႂ်ႈလဵပ်ႈႁဵၼ်းၽၢႆႇဢီႈယႃႈ လိူတ်ႈယႃႈငၢၼ်း မွၵ်ႇမၢၵ်ႇႁၢၵ်ႈႁူဝ်ၸိူဝ်းၼႆႉ ၶိုဝ်ႈၵိၼ်တူမ်ႈၵိၼ် ဢၼ်လႂ်တေလီတေၶႅမ်ႉၼႆ ၶႃႈၶႂ်ႈၽိတ်ႈပၢင်းဢဝ် သြႃႇၶဝ် ၶူးမေႃၶဝ် ဢၼ်ႁူႉၸၵ်း ၵူႈပွၵ်ႈၵူႈၽဝ်ႇ ႁဝ်းယၢမ်ႈၵိၼ်ႁင် ႁဝ်းယၢမ်ႈယူႇလီ ၵႅမ်ႈႁဝ်းၼႆႉ ပေႃးၶွင်လႅင်ဝင်ဝင်ၶႃႈၼေႃႈ။ မိူဝ်ႈႁဝ်းၶႃႈပဵၼ်သၢဝ်ၼႆႉၼေႃႈ ဢမ်ႇတၢပ်ႈလူဝ်ႇဝႃႈ ႁဝ်းတေလႆႈတၢမ်းမုၼ်ဢၼ်ၵႃႈၶၼ်ယႂ်ႇၶႃႈၼႃႇ။ ႁဝ်းၶႃႈၵိၼ်ၽၵ်း ၶဝ်ႈၽၵ်းၵေႃႈ သၽႃႇဝ ႁဵင်တိုၼ်းပဵၼ် ဢၼ်ဢွၵ်ႇမႃးၼႂ်းၽႅၼ်ႇလိၼ်မိူင်းႁဝ်း မိူင်းလႂ်ၵေႃႈယဝ်ႉ မီးၵူႈမိူင်းဢႃႈၶႃႈၼေႃႈ။ ဢၼ်ႁဝ်းႁူႉၸၵ်း ဢီႈယိူတ်ႈဢီႈယႃႈၵေႃႈ မၢင်ပွၵ်ႈႁူဝ်ႁဝ်းၶႆႈၼႆၶႃႈ ပီႈၼွင်ႉႁဝ်း ႁဝ်းၵႂႃႇဢဝ်ယႃႈငၢၼ်းၼႆႉ ႁဝ်းမႃးသႂ်ႇၼႂ်းၼမ်ႉဢုၼ်ႇၼႆၵေႃႈ ႁဝ်းဢဝ်မႃးၼူတ်ႈ ၵႃႈတီႈဢဝ်မႃးၼူတ်ႈၵႃႈႁူးႁူဝ်ၶႃႈၼႆႉ သွင်ဢၼ် သွင်ၽၢႆႇ ယဝ်ႉၵေႃႈၼူတ်ႈၵႃႈၵွၵ်းႁူဝ်ႁဝ်း ၸွမ်းႁူဝ်မႃႇႁူဝ်ၶႅၼ်ႁဝ်း ၸွမ်းၽႃႇတိၼ်ၽႃႇမိုဝ်းၼႆ ဢၼ်ၼႆႉၶႃႈ ပီႈၼွင်ႉၶႃႈ။ တူၺ်းၶႃႈၼႃႇ ၶူးၵူႈပွၵ်ႈၼႆႉၶႃႈၼႃႇ မိူၼ်ၼင်ႇမၢၵ်ႇၽိတ်ႉၼႆႉ မၼ်းၶဝ်ႈတႃႁဝ်းၽၢႆႇသၢႆႉၼႆႉ ႁဝ်းၶႃႈဢဝ်ၼမ်ႉၼႆႉထွၵ်ႇႁႂ်ႈႁူဝ်မႄႈတိၼ်ႁဝ်း ၽၢႆႇၶႂႃၼႆႉ ပၢင်ႇၵမ်းလဵဝ်ၶႃႈ ပီႈၼွင်ႉၶႃႈ။ ဢၼ်ၼႆႉၶႃႈၼႃႇ မၼ်းၵေႃႈလွင်ႈယႂ်ႇတႄႉတႄႉၶႃႈ လွင်ႈၽၢႆႇပၢႆးယူႇလီၼႆႉၼႆၶႃႈၼေႃႈ။ ၵွပ်ႈၸိူင်ႉၼႆ မၢင်ပွၵ်ႈၼႆႉ ပေႃးႁဝ်းၵႆႉပဵၼ်တွင်ႉၸဵပ်းတွင်ႉၵႅၼ်ႇဝႃႈ ပဵၼ်ယေႃးၵႃႇၽီလိၼ် ႁူဝ်ၶဝ်ႇၶတ်း ႁူဝ်ၶဝ်ႇၶိုၼ်ႈဝႃႈၼႆသေၼႆႉ ႁဝ်းၵေႃႈ ပေႃးႁဝ်းလုၵ်ႉမႃးၵၢင်ၼႂ် ႁဝ်းပတ်းယူးၼႆ ယူးၼၼ်ႉၼႆ ပတ်းလူင်း ပတ်းလူင်းတီႈတူဝ်ႁဝ်းၼၼ်ႉ တီႈႁိမ်းဢၼ်ႁဝ်းၶိုၼ်ႈႁဝ်းၶတ်းၼႆ ၼၼ်ႉၵေႃႈယင်းၸၢင်ႈႁၢႆၶႃႈၼႃႇ။ ဢၼ်ၼႆႉၵေႃႈမႃးၽၢၵ်ႇတွၼ်ႈမၼ်းၶႃႈ။ ဢူဝ်ႈ ၸိူင်ႉၼႆ ႁဝ်းဢမ်ႇတၢပ်ႈလူဝ်ႇလႆႈသဵင်ႈငိုၼ်းၵႃႈယႂ်ႇၶၼ်လူင်ဢႃႈ လူဝ်ႇၵႂႃႇၸူးမေႃလူင်ၼႆ မေႃယႃဢၼ်ဝႃႈၼၼ်ႉ ပေႃးဢမ်ႇထိုင်တီႈလႆႈၽႃႇလႆႈတတ်းလႄႈ ဢမ်ႇလူဝ်ႇၵႂႃႇၸူးၵေႃႈလႆႈၶႃႈ။ ႁဝ်းၶႃႈၵိၼ်ပၼ်ဢီႈယႃမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၼႂ်းထိူၼ်ႇၶိူဝ်းၽိူဝ်မႆႉ သြႃႇပႃးလႆႈမေႃ ႁဝ်းၶႃႈလူဝ်ႇလႆႈသုတ်ႉၸူးမေႃ မေႃၵေႃႈလူဝ်ႇလႆႈမီးၸႂ်မဵတ်ႉတႃႇသေလႄႈ ပေႃးႁဝ်းၶႃႈၼႄပၼ်လွင်ႈၽၢႆႇပၢႆးယူႇလီ ဢဝ်ဢီႈယုတ်ႈဢီႈယႃႁဝ်းႁူႉမႃးၸိူင်ႉႁိုဝ်ၼႆ မၼ်းပဵၼ်ၽွၼ်းလီၵုသူဝ်ႇလူင်တႄႉတႄႉဝႃႈဝႃႈၶႃႈၼႃႇ။ သြႃႇၶဝ်ဢၼ်မေႃၽေႃႇမေႃပွင်ဢီႈယုတ်ႈဢီႈယႃၼႆႉၼႆႉ ႁဝ်းၶႃႈယႃႇပေဢဝ်ထၢတ်ႈလေႃးၽသေလႄႈ ပေႃးၵဝ်ၵႂႃႇလၢတ်ႈထိုင်ပိူၼ်ႈ ပိူၼ်ႈၵႂႃႇႁႃၵိၼ်ၼႆၵေႃႈ ဢမ်ႇလႆႈၶၢႆၵိၼ်ၼေႃႈ ၼႆ ယႃႇပေႁႂ်ႈပဵၼ်ၶႃႈ။ ဝႃႈလွင်ႈၽၢႆႇပၢႆးမၢၵ်ႈမီးၼႆႉ ႁဝ်းႁႃၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ၵူၺ်းၵႃႈ ၽၢႆႇဢီႈယုတ်ႈဢီႈယႃၼႆႉ ႁဝ်းၶႃႈဢဝ်ၵုသူဝ်ႇမၼ်းၼမ်ၼမ်ၶႃႈ။ ဢမ်ႇဝႃႈႁဝ်းၶႃႈတေၵႂႃႇယုတ်ႈၵႂႃႇယႃ ယၢၼ်သင်ႇၶႃႇၶဝ်ၸဝ်ႈၼႆႉ ၽႂ်ၵိၼ်ၵေႃႈယဝ်ႉၶႃႈ တၢင်းၶၢႆၼင်ႇတၢင်းလူႇၼႆၶႃႈၼႃႇၼေႃႈ။ ပေႃးႁဝ်းၶႃႈမီးဢီႈယုတ်ႈဢီႈယႃၼႆႉၼႆ မၼ်းႁႂ်ႈလွတ်ႈၽေးလီၼႆႉ ဢၼ်ဢွၵ်ႇမႃးသၽႃႇဝၼႆႉ ၶႅမ်ႉသေပိူၼ်ႈၶႃႈ။ ဢမ်ႇမီးဢၼ်ဝႃႈၽိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႈတွႆႇႁုပ်ႇၼႆႉၵေႃႈ ၶႅမ်ႉၼႃႇၶႃႈၼႃႇ။ ယႃႈတွႆႇႁုပ်ႇၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းပဵၼ်လၢင်ႈပဵၼ်ၶႅင် ဢမ်ႇယူႇလီ ယုမ်ႇၵႂႃႇလီသေၼႆႉ ႁဝ်းၶႃႈၵိၼ်ပၼ်ၼႆ ယုမ်ႇႁဝ်းၶႃႈၵေႃႈသႂ်လီၼႆၶႃႈ။ ယႃႈတွႆႇႁုပ်ႇၼႆႉၵေႃႈ ၵႆႉၶိုဝ်ႈၵိၼ်ၶႃႈၼေႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၼႆႉ ဢၼ်မေႃၽေႃႇမေႃပွင် ဢီႈယုတ်ႈဢီႈယႃၼႆႉ လႆႈၵုသူဝ်ႇၼမ်တႄႉတႄႉၶႃႈၼႃႇ။ ၼင်ႇႁိုဝ်ၶဵဝ်ႈႁဝ်း သၢႆႁူသၢႆတႃႁဝ်းၶႃႈ ပေႃးတေလီၼႆ ၼမ်ႉၼႆႉၼႆ ၵူႈပွၵ်ႈၼႆႉ ႁဝ်းၶႃႈၵိၼ် မိူဝ်ႈႁဝ်းၶႃႈၵေႃႉလဵၵ်ႉၶႃႈၼေႃႈ မိူဝ်ႈပဵၼ်သၢဝ်ဢွၼ်ႇသေၼႆႉ ႁဝ်းၵိၼ်ၼမ်ႉလိၼ်ၼႆႉ ၼမ်ႉမေႃႇၼႆႉ ဢွၵ်ႇမႃးၼမ်ႉႁူၺ်ႈၼမ်ႉႁွင်ႈၼႆႉ ႁဝ်းဢဝ်ၽႅၼ်ႇဢၼ်ၼႆႉၵႂႃႇထွင်ဢဝ် ၵူဝ်မီးတႅၵ်ႉမီးပိင်ႇၼႆၼၼ်ႉၶႃႈၼႃႇၼေႃႈ ၵိၼ်ၼမ်ႉလိပ်း။ ပေႃးႁဝ်းၵိၼ်ၼမ်ႉလိပ်းၼႆ သၢႆႁူသၢႆတႃႁဝ်းၶႃႈၵေႃႈလႅင်းလီ ၺၢၼ်ႇႁဝ်းၶႃႈၵေႃႈၸႅင်ႈလီ တေႃးသ မေႃးႁႁဝ်းၶႃႈၵေႃႈ ဢမ်ႇပေႃးမီးၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼမ်ႉၵေႃႈ ၵူၼ်းႁဝ်းၶႃႈၼႆႉ ၵႃႈပၢၼ်မိူဝ်ႈလဵဝ် မၼ်းဢမ်ႇၸႂ်ႈသၽႃႇဝၶႃႈၼႃႇ။ ၵိၼ်ၼမ်ႉဢၼ်ပိူၼ်ႈႁဵတ်းမႃး ၼမ်ႉၸိုၼ်ႈသႂ်ၼႆႉ ၼမ်ႉၶႃႈမူင်ၶႃႈမႅင်း ပဵၼ်မူတ်းမူတ်းၼႆ ဢၼ်ၼၼ်ႉ မၼ်းဢမ်ႇၸႂ်ႈၼမ်ႉလိပ်းၶႃႈၼႃႇ။ ၼမ်ႉတူမ်ႈဢဝ်ၵေႃႈ ဢမ်ႇၸႂ်ႈၼမ်ႉ မီးထၢတ်ႈၼမ်ႉဢဝ်ၶႃႈ။ ၵွပ်ႈၸိူင်ႉၼႆၶႃႈဢေႃႈ။ တူၺ်းၶႃႈလႄႈ ၵူၼ်းၵူႈပွၵ်ႈ ဢႃႇယုၶဝ် ႁဵတ်းႁိုဝ်ယႂ်ႇမႃး ႁဵတ်းႁိုဝ်လႄႈ ဢသၢၵ်ႈၶဝ်ယၢဝ်းယိုၼ်းၼႆ ႁဵတ်းႁိုဝ်ၼိူဝ်ႉၼင်ၶဝ် တမ်ႇပေႃးပိူင်ႈလႃႇ ၶူၼ်ႁူဝ်ၵေႃႈလီ ၶဵဝ်ႈၵေႃႈၶၢမ်ႇ ၸိူင်ႉၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်မႃးသၽႃႇဝ ၵိၼ်ၸွမ်းၶိင်ႇလႆႈၶၢဝ်းၼၼ်ႉၼႆၶႃႈဢေႃႈ။ ပေႃးၸိူင်ႉၼႆ တီႈၵူၼ်းႁဝ်းၶႃႈယူႇ ဢၼ်ပဵၼ်မီးတူၼ်ႈမႆႉတူၼ်ႈတွၵ်ႇၼမ်ၼမ်ၼၼ်ႉၼႆ မၼ်းႁဵတ်းႁႂ်ႈလူမ်းထူၺ်ႈၸႂ်ႁဝ်း ၵူၼ်းႁဝ်းၶႃႈၼႆႉ မၼ်းထူၺ်ႈၸႂ်ငၢႆႈလီ ဢိမ်ႇလီၼႆ ၼင်ႇဝႃႈ ၶႃႈႁဝ်းၶဝ်ဝႃႈ ၶႂ်ႈတိုၵ်းသူၼ်းဝႃႈ ၽုၵ်ႇပၼ်ၼမ်ၼမ်ၶႃႈၼႃႇ တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ်ၼႆႉ ၽုၵ်ႇပၼ်ၼမ်ၼမ်ၶႃႈၼေႃႈ ပီႈၼွင်ႉႁဝ်း။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ်သမ်ႉပေႃးတေယူႇလီၵိၼ်ဝၢၼ်ၼၼ်ႉၼႆႉ ဢမ်ႇဝႃႈၽႃႈၽႅၼ်ႇၶူဝ်းလဵင်းႁဝ်းၶႃႈ ပေႃးႁဝ်းၼုင်ႈၼႆ ႁႂ်ႈမၼ်းၵတ်းယဵၼ်လီ ၶၢဝ်းႁင်ၵေႃႈယဝ်ႉ ဢၼ်ႁဝ်းၵျိူၵ်ႈၵတ်းၼႆၵေႃႈ ႁႂ်ႈၵတ်းလီ ယဵၼ်လီသၽႃႇဝၼၼ်ႉၶႃႈၼႃႇၼေႃႈ။ ၵွပ်ႈၸိူင်ႉၼႆၼႆႉ ပၢႆးယူႇလီၼႆႉ မၼ်းယူႇတီႈၵူၼ်းႁဝ်းႁဵတ်းဢဝ်ႁင်းၵူၺ်းဢေႃႈၶႃႈ။ ၵူၼ်းႁဝ်းၶႃႈၼႆႉ ၶႂ်ႈႁႂ်ႈပီႈၼွင်ႉၶဝ်ယူႇလီၵိၼ်ဝၢၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၸွမ်းၼင်ႇမဵတ်ႉတႃႇသႃႇသၼႃႇႁဝ်းၶႃႈမီးၼၼ်ႉၼႆႉ ပေႃးႁဝ်းယူႇလီၵိၼ်ဝၢၼ်ၼႆႉ ဢမ်ႇဝႃႈယၢမ်းသင်ႇၶႃႇၼၢႆးၶဝ် ၶဝ်ၸဝ်ႈၼႆႉၵေႃႈ ႁဵတ်းၵၢၼ်တြႃး ႁေႃးတြႃး လၢတ်ႈ ယူႇၼႂ်းၵၢၼ်ၼႂ်းၵျွင်းၵေႃႈ ယူႇသႃႇလူမ်ၸႂ်လီၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဵတ်းၵူႈၵေႃႉၶႃႈၼေႃႈ ပေႃးႁဝ်းၶႃႈယူႇလီၵိၼ်ဝၢၼ်ၼႆၼႆႉ ငိုၼ်းၶမ်းဢၼ်ဝႃႈၼၼ်ႉ ႁဝ်းႁႃမိူဝ်ႈလႂ်ၵေႃႈလႆႈၶႃႈ။ ပၢႆးယူႇလီၼႆၼႆႉ ပေႃးႁဝ်းၶႃႈပၢႆႈလိူဝ်ဢမ်ႇယူႇလီ တီႈတူဝ်ႁဝ်းယဝ်ႉၼႆ ႁဝ်းၶႃႈသမ်ႉ ၶိုၼ်းၸႂ်ၵေႃႈဢမ်ႇပေႃးယူႇလီၼႆ မၼ်းၵေႃႈတေယူႇယၢပ်ႇၶႃႈၼႃႇ။ ၵွပ်ႈၸိူင်ႉၼႆၼႆႉ ပီႈၼွင်ႉႁဝ်းၼႆႉ ႁႂ်ႈမေႃလုမ်းလႃးတူဝ် ႁႂ်ႈႁဝ်းၶႃႈပဵၼ်မေႃယႃ တွၼ်ႈတႃႇတီႈတူဝ်တီႈၶိင်းႁင်းၵူၺ်းႁဝ်းၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉၼႆၶႃႈၼေႃႈ။ ပေႃးၶႂ်ႈႁႂ်ႈၵွၵ်းႁူဝ်ႁဝ်းၶႃႈၼႆႉ ၵတ်းယဵၼ်လီ ႁႂ်ႈမီး ႁႂ်ႈပၢႆးယူႇလီႁဝ်းၶႃႈၶႅမ်ႉလီ ဢဝ်တေႃႇယေႃႇမၢၵ်ႇႁၼ် တူမ်ႈသူမ်ႈၶွၼ် ယႃႇပေၶၢၼ်ႉၼႆၶႃႈၼေႃႈ။ ၼမ်ႉႁၢဝ်ၶဝ်ႈၸိူဝ်းၼႆႉ ဢဝ်သုၵ်ႈႁူဝ်ႁဝ်းၶႃႈၼႃႇ ၵတ်းလီယဵၼ်လီ ဢွၵ်းဢေႃႁဝ်းၼႆႉၼႆႉ ပေႃးဝႃႈ ၶူၼ်ႁူဝ်ႁဝ်း ၵွၵ်းႁူဝ်ႁဝ်းၵတ်းလီၼႆ ႁဝ်းၵေႃႈဝူၼ်ႉလႆႈ ဢၼ်ႁဝ်းတေလၢတ်ႈၽိတ်း ဢၼ်ႁဝ်းတေႁဵတ်းၽိတ်းၵေႃႈ ဢမ်ႇပေႃးမီးၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၶၢၼ်ႉၼႆၼၼ်ႉၶႃႈၼေႃႈ။ ၼမ်ႉမၢၵ်ႇႁၼ်ၸိူဝ်းၼႆႉ ၶိူဝ်းႁဝ်း ၽဵင်ႇႁဝ်း ထုင်းႁဝ်း ၵႆႉမူၵ်းႁေ သုၵ်ႈၼႃႈသုၵ်ႈတႃၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶႅၼ်းၶႃႈၼႃႇ ပီႈၼွင်ႉႁဝ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ ႁၵ်ႉတႄႉတႄႉၶႃႈၼေႃႈ ပီႈၼွင်ႉႁဝ်း ၵူႈၸၢဝ်းၶိူဝ်းၶႃႈ။ ၼင်ႇႁိုဝ်သမ်ႉပေႃးတေယူႇလီၵိၼ်ဝၢၼ်ၼႆ ၶဝ်မီး လွင်ႈတၢင်းပၢႆးႁူႉပၢႆးႁၼ်ၸိူင်ႉႁိုဝ် ထုင်းၵူႈပွၵ်ႈမီးၸိူင်ႉႁိုဝ်ၼႆ ႁဵတ်းႁိုဝ်လႄႈ ၵူၼ်းၵူႈပွၵ်ႈၼႆႉ ယူႇလီၵိၼ်ဝၢၼ်ၼႆ ႁဵတ်းႁိုဝ်လႄႈ ဝူၼ်ႉလႆႈ ႁဵတ်းႁိုဝ်လႄႈ ၸႂ်လီ ႁဵတ်းႁိုဝ်လႄႈ ၸႂ်မဵတ်ႉတႃႇႁဝ်းၶႃႈၼမ်ၼႆ ဝၼ်းတၢင်းၼႃႈမႃးၼႆႉ ၶႃႈတေမႃးဢွၵ်ႇမွၵ်ႇလၢတ်ႈပၼ် ၼႂ်းဝီႇတီႇဢူဝ်ႇၶႃႈၼႃႇ။ လၢႆႉသူတ်းတႄႉ သင်ၸိူဝ်ႉဝႃႈ လႅင်းၼႅတ်ႉလီပၼ်တႄႉ ၶႃႈၶဝ်ၵေႃႈတေဢွၵ်ႇပၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ဢဝ်ဢွၵ်ႇမႃးၼႂ်းဝီႇတီႇဢူဝ်ႇၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈၼႆ ၶူဝ်းလဵင်းဢၼ်ႁဝ်းၼုင်ႈၼႆႉၶႃႈၼႃႇ ၵူႈပွၵ်ႈၼႆႉ ႁႅင်းလႄႈ ႁဝ်းယူႇလီၼႃႇ လူမ်းၵေႃႈ မၼ်းၶဝ်ႈလီဢႃႈ ဢွၵ်ႇငၢႆႈလီဢႃႈ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇလႆႈလူမ်းၼႆ ႁဵတ်းႁိုဝ်ၵေႃႈ ဢမ်ႇယူႇလီၶႃႈ။ ပီႈၶႃႈတေၶႂ်ႈထၢမ်တူၺ်း ပီႈၼွင်ႉၶဝ်ဝူၼ်ႉၼႆႉ ႁဝ်းၶႃႈၼႆႉ မီးငိုၼ်းၶမ်းတဵမ်တိုၵ်းတဵမ်တႃၵေႃႈ ပေႃးပၢႆးယူႇလီႁဝ်းၼႆႉ ဢမ်ႇၶိုၼ်ႈၼႆ ႁဝ်းဢမ်ႇၵျေႃႇၸႂ်ၶႃႈၼႃႇ ႁဝ်းဢမ်ႇၵျေႃႇၸႂ်။ ၵွပ်ႈပိူဝ်ႈၼၼ်ၼႆ မိူဝ်ႈပႆႇပဵၼ်ၼၼ်ႉ ႁဝ်းၶႃႈလူဝ်ႇလႆႈမေႃၶႂၢင်ႉသတိ ဝီႇရိယ သမႃႇထိ ဢေႃႈ ၽၢၼ်ၵေႃႈယဝ်ႉ မီးၵေႃႈယဝ်ႉ ၶူဝ်းၼႆႉ ႁဝ်းတေလႆႈၼုင်ႈပၼ် ဢၼ်လူမ်းၶဝ်ႈဢွၵ်ႇငၢႆႈလီၼႆႉ ႁၢမ်ႈပေႃးတၼ်တိင်ႇၼႆႉ ၶဝ်ပေႃးမႆႈႁိုဝ် ပေႃးၸိုမ်ႈ ၵမ်းၼႆႉ သိူဝ်ႈၽႃႈၽႅၼ်ႇၶူဝ်း ဢၼ်ႁဝ်းၶႃႈၼုင်ႈၼၼ်ႉ မၼ်းဢမ်ႇၸုပ်ႇႁိုဝ်ပၼ်ၼၼ်ႉၼႃႇ။ မၼ်းဢဝ် မိူၼ်ၼင်ႇႁဝ်းၼုင်ႈမူဝ်းၵႃႇ ၽႃႈယၢင်ၼၼ်ႉၶႃႈၼႃႇ မၼ်းလူမ်းၵေႃႈဢမ်ႇၶဝ်ႈလီၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ် ႁဝ်းဢမ်ႇယူႇလီၵိၼ်ဝၢၼ်ၼႆႉ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ၽႃႈၽႅၼ်ႇၵေႃႈ တွၼ်ႈၼၼ်ႉၼႃႇ ႁဝ်းဢဝ်ၸူးတၢင်းဝႃႈ မၼ်းပေႃးဝႆႉၼႆ ၽႃႈၽႅၼ်ႇမၢင်ဢၼ်ၼႆႉ မၼ်းတၼ်တိၵ်းၶႃႈၼႃႇ မိူၼ်ႁဝ်းၼွၼ်းၼႂ်းၽႃႈယၢင်ၼၼ်ႉၼႃႇ မႆႈၶႃႈၼႃႇ။ ၵမ်းမႃးတိၼ်ႁဝ်းၼႆႉ ပေႃးၵတ်းမႃး ပေႃးႁဝ်းႁူမ်ႇသမ်ႉမႆႈ ပေႃးႁဝ်းဢမ်ႇႁူမ်ႇသမ်ႉၵတ်း ၸႃႉၸိူင်ႉၼႆၼႆႉ ထၢတ်ႈၵူၼ်းႁဝ်းၼႆႉ မၼ်းလႅၵ်ႈလၢႆႈၵႂႃႇမႃးၼႆႉ ၵွပ်ႈပိူဝ်ႈၶႃႈၶဝ်ၵေႃႈ ယၢမ်ႈတူဝ်ထူပ်းမႃး ယၢမ်ႈၽၢႆႇလဵပ်ႈႁဵၼ်း ၽၢႆႇပၢႆးယူႇလီမႃးၵေႃႈ မီး 30 ပၢႆ 6 ပီယဝ်ႉၶႃႈၼႃႇ ပီႈၼွင်ႉၶႃႈၼေႃႈ။ ၵွပ်ႈၸိူင်ႉၼႆၼႆႉ ဢႃႇယုဢသၢၵ်ႈၵေႃႈ ၵႄႇၶိင်းၵႄႇႁၢင်ႈမႃး ၼင်ႇႁိုဝ်လုၵ်ႈလၢၼ်ႁဝ်းၶဝ် ပီႈၼွင်ႉၸိူဝ်ႉၸၢတ်ႈ ၵူႈၸၢဝ်းၶိူဝ်းႁဝ်းၶဝ်ၵေႃႈ တေယူႇလီၼၼ်ႉၼႆ ၶႃႈၵေႃႈတေၶတ်းၸႂ် ဢဝ်ၽၢႆႇပၢႆးယူႇလီမႃး မွၵ်ႇလၢတ်ႈၼႄပီႈၼွင်ႉႁဝ်းၶဝ်ၶႃႈၼေႃႈ။ ႁႅင်းလႃႈ မၢင်ၵေႃႉၵေႃႈဝႃႈ ၶဵဝ်ႈ ပီႈမေႃၵႂၢမ်းႁဝ်းၶႃႈ ပႃႈမေႃၵႂၢမ်းႁဝ်းၶႃႈ ဢသၢၵ်ႈဢႃႇယု ႁမ်ႉပေႃးၶႂ်ႈတဵမ် 60 ဢေႃႈ တင်းတူႈလီယူႇႁႃႉၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈၵိၼ်မၢၵ်ႇမႆႉမၢၵ်ႇတွၵ်ႇၼႆႉ ႁႂ်ႈမၼ်းၸွမ်းသၽႃႇဝပၼ် ၸင်ႇဝႃႈ ၶဵဝ်ႈႁဝ်းၶႃႈၼၼ်ႉၼႆၵေႃႈ မၼ်းၶၢမ်ႇလီ မၼ်းၶႅမ်ႉၼႆၶႃႈၼေႃႈ။ မိူၼ်ၼင်ႇႁဝ်းၵိၼ်ၶဝ်ႈၼႆ ႁဝ်းၵိၼ်တႃႇလႂ်ၵေႃႈ ႁဝ်းလၢင်ႉတႃႇၼၼ်ႉ ၸႂ်ႈၶႃႈ။ ၵွပ်ႈဝႃႈ ၶဵဝ်ႈႁဝ်းၼၼ်ႉၵေႃႈၼႆ ႁဝ်းလုမ်းလႃး ႁဝ်းလုၵ်ႉမႃးၼိုင်ႈပွၵ်ႈ ပေႃးတေၼွၼ်းၼိုင်ႈပွၵ်ႈၼႆ ႁဝ်းသီႇပွတ်ႇၼႆ ပေႃးႁဝ်းပွတ်ႇယဝ်ႉၼႆၵေႃႈ ႁဝ်းဢမ်ႇလူဝ်ႇၵိၼ်ယဝ်ႉၶႃႈၼႃႇ။ တၢင်းၵိၼ်ဢႃႇႁႃႇရၼႆႉ မၼ်းတေၵႂႃႇၶၢင်ႉႁႂ်ႈၸွမ်းၸိူဝ်း ႁိူၵ်ႇႁဝ်း ၶဵဝ်ႈႁဝ်းၸိူဝ်းၼၼ်ႉၼႆ မၼ်းတေမဵၼ်တူႇ မၼ်းတေမွင်ဝႆႉ မိူၼ်ၸိူင်ႉပိူၼ်ႈမွင်ၽၵ်းသုမ်ႈ ယၢၼ်ႇထူဝ်ႇၽူႈယၢၼ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈၸိူင်ႉၼၼ် ၼင်ႇႁိုဝ်ၶဵဝ်ႈပေႃးတေၶၢၼ်ႇလီၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈမေႃလုမ်းလႃးပၼ်ၵၼ်ၼႃႇ။ ၶဵဝ်ႈၶႅမ်ႉၶႅမ်ႉၼၼ်ႉ မၼ်းၵေႃႈဢမ်ႇၵဵဝ်ႇၵပ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၶဵဝ်ႈဢမ်ႇၶႅမ်ႉၵေႃႈယဝ်ႉ ပေႃးႁဝ်းႁဵတ်းၽၢႆႇပၢႆးယူႇလီၼႆ ႁႂ်ႈမၼ်းမူတ်းသႂ်လီၼႆ ႁဝ်းၶႃႈၵေႃႈ ၶဵဝ်ႈၼၼ်ႉၵေႃႈတေၶႅမ်ႉတေၶၢၼ်ႇလီၼႆၶႃႈ။ မၢင်ၵေႃႉၼႆၵေႃႈ ပဵၼ်ၶဵဝ်ႈမႅင်းၼၼ်ႉၼႃႇ ဢဝ်ႁၢၵ်ႈမၢၵ်ႇၶီႈၼူ တင်းႁၢၵ်ႈမၢၵ်ႇဢိုၼ်ႇၼႆႉ မႃးတူမ်ႈႁႂ်ႈၵိၼ်ၼႆၶႃႈၼေႃႈ။ ၼႆႉၵေႃႈႁၢႆလႆႈၶႃႈၼေႃႈ။ ဢၼ်ၼႆႉ ယႃႈတူၺ်ႇႁုပ်ႈၼႆႉၵေႃႈ ၶႅမ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ သၢႆႁူသၢႆတႃႁဝ်းၶႃႈၵေႃႈ တေလီတေလႅင်း ၺၢၼ်ႇႁဝ်းၶႃႈၵေႃႈ တေဝူၼ်ႉလႆႈ။ ႁဝ်းၼႆႉ ႁဝ်းထဝ်ႈလႄႈ ႁဝ်းဢမ်ႇလူဝ်ႇမီးၺၢၼ်ႇၵေႃႈလႆႈ ဢမ်ႇဝႃႈၶႃႈ။ ၼိုင်ႈထဝ်ႈ ၺၢၼ်ႇဢၼ်ဝႃႈၼၼ်ႉ တေႃႇႁႂ်ႈပႃးၸပ်းတူဝ်ႁဝ်းၶႃႈၼႆႉ တေႃႇပေႃးတၢႆၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဝ်းၶႃႈၼႆႉၼႆႉ မၢင်ၵေႃႉၵေႃႈဝႃႈ ၶၢင်ႈထဝ်ႈႁဝ်း ဢမ်ႇလူဝ်ႇႁၢင်ႈ ႁဝ်းထဝ်ႈၼႃႇၼႆ ႁဝ်းလူဝ်ႇမီးၺၢၼ်ႇၼႃႇ။ ပေႃးဢမ်ႇမီးၺၢၼ်ႇၼႆၵေႃႈ တုၵ်ႉၶၶၢၼ်ၸႂ် တွၼ်ႈတႃႇတူဝ်ႁဝ်းၼၼ်ႉၶႃႈၼႃႇၼေႃႈ။ ထႅင်ႈတွၼ်ႈၼိုင်ႈၼႆႉ ၵမ်းလိုၼ်းသုတ်းၶႃႈ လႆႈၶႂ်ႈၽၢၵ်ႇၼႄၵူၼ်းထဝ်ႈၶဝ် မၢင်ၵေႃႉ ပိူၼ်ႈဝႃႈၼႃႇၼႃႇ ပႅင်းငိုၼ်းႁွမ်ဝႆႉ တႃႇၸႂ်ႉမိူဝ်ႈထဝ်ႈၼႆႉ ပေႃးႁဝ်းမီးၶူဝ်းၶွင်ငိုၼ်းၶမ်းၼႆႉ ႁဝ်းၵေႃႈဢၢပ်ႈပၼ်လုၵ်ႈပၼ်လၢၼ်ႁဝ်းမူတ်းမူတ်းယဝ်ႉၼႆ တွၼ်ႈတႃႇထဝ်ႈထဝ်ႈႁဝ်းၼၼ်ႉ ဢမ်ႇမီးငိုၼ်းမီးၶမ်းႁၢင်ႈၼႆၼႆႉ မိူၼ်တူၼ်ႈမႆႉဢမ်ႇမီးၽိူဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းတေၸႂ်ယႂ်ႇ ဢမ်ႇၸႂ်ႈဝႃႈ ၶႃႈမႃးတိုၵ်းသူၼ်းဝႃႈ လုၵ်ႈလၢၼ်ဢမ်ႇလႆႈလွင်ႈၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ပေႃးထဝ်ႈမႃးၼႆၼႆႉ ပေႃးႁဝ်းဢမ်ႇမီးငိုၼ်းမီးၶမ်း သပ်းထူင်သပ်းထွင်းႁဝ်းဝႆႉၼႆ ႁဝ်းၶႂ်ႈၵိၼ်ႁင် ႁဝ်းၶႂ်ႈလူႁင် ႁဝ်းၶႂ်ႈၼုင်ႈႁင်ၼႆ မၼ်းပဵင်းၸႂ်ဢၼ်ၶႃႈၼႃႇ။ မႆႈမႅၼ်ႈၼႃႇ မိူၼ်ၼင်ႇမိုဝ်းထိုင်ၼႆ ႁႂ်ႈလႆႈတွင်းၵိုမ်းဝႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဝ်းၶႃႈၼႆႉ ၼိုင်ႈထဝ်ႈၼိုင်ႈ ႁဝ်းလူဝ်ႇဝႆႉမီးဝႆႉ ငိုၼ်းယႃႇပေပေႉႁႅင်းထီႇၼင်ႇၵဝ်ႇ။ ႁဝ်းဝႃႈတၢၼ်ႇတၢၼ်ႇမၼ်းၼႆၵေႃႈ ႁဝ်းၵေႃႈသိမ်းဝႆႉပႅင်းဝႆႉ တႃႇႁဝ်းၸႂ်ႉၸၢႆႇမိူဝ်ႈထဝ်ႈ။ ပေႃးႁဝ်းယွၼ်းလုၵ်ႈၸၢႆးလုၵ်ႈပႂ်ႉၵေႃႈသမ်ႉ ပေႃးဢမ်ႇလႆႈၶႂၢင်ႉလုၵ်ႈပႂ်ႉၵေႃႈသမ်ႉ တေဢမ်ႇလႆႈ။ ပေႃးယွၼ်းလုၵ်ႈယိင်း ပေႃးဢမ်ႇလႆႈဢဝ်ၶႂၢင်ႉၽူဝ်ၵေႃႈသမ်ႉဢမ်ႇလႆႈၼႆ ၵူဝ်ၵႂႃႇတုမ်ႉတိူဝ်ႉၼႃႈႁိူၼ်းတႃယေးလုၵ်ႈလၢၼ်ႁဝ်းၶဝ်ၼၼ်ႉၼႆ ႁႂ်ႈႁဝ်းမီးၸႂ် ႁႂ်ႈပႅင်းသိမ်းဝႆႉ။ မိူဝ်ႈႁဝ်းလႆႈၶတ်းၸႂ်ႁႃငိုၼ်းၼႆႉ ဢသၢၵ်ႈ 30 လိူဝ်ၵႂႃႇ မိူဝ်ႈၼၼ်ႉ ၶိုၼ်ႈမိူဝ်ႈၵႂႃႇၼႆႉ လူဝ်ႇလႆႈႁႃၶႃႈ ငိုၼ်းၶမ်းၼႆႉၼႃႇ ယႃႇပေပႂ်ႉႁၢင်ႈၶႃႈ။ ႁဝ်းလူဝ်ႇႁႃႁွမ်ႁွမ်ဝႆႉၼၼ်ႉၶႃႈၼႃႇၼေႃႈ။ ၽၢႆႇပၢႆးယူႇလီၵေႃႈ လူဝ်ႇလႆႈႁၵ်ႉ လူဝ်ႇလႆႈပႅင်းသိမ်း။ ၼိုင်ႈၼႆႉပဵၼ်ၽၢႆႇပၢႆးယူႇလီ၊ သွင်ပဵၼ်လွင်ႈၽၢႆႇႁႃ ၶတ်းၸႂ်ႁႃငိုၼ်းၶမ်း။ ၵွပ်ႈၸိူင်ႉၼႆၶႃႈၼႃႇ ပေႃးၶႃႈမီးငိုၼ်းၶမ်းလၢႆလၢႆ ပေႃးႁဝ်းယူႇလီၵိၼ်ဝၢၼ်ၼႆႉ ႁဵတ်းႁိုဝ်ယူႇၵေႃႈ မၼ်းၵဵဝ်ႇၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈၼႂ်းၼႆႉၼေႃႈၶႃႈၼႃႇ။ ႁႂ်ႈႁၵ်ႉႁွမ်ပၢႆးယူႇလီၶႃႈၼႃႇ ပီႈၼွင်ႉၶႃႈ။ ၵဵဝ်ႈပၼ်ဢွၼ်ႇဢွၼ်ႇၶႃႈၼႃႇ။ ၶဝ်ႈၽၵ်းၼႆႉ ယႃႇပေၵိၼ်ႁိပ်ႈၵိၼ်မႅတ်ႈၶႃႈၼႃႇ။ မၢင်ၵေႃႉၼႆႉ ဢလူဝ်ႇဝႆႉၵိၼ် ၵိၼ်ဢုပ်ႇဢုပ်ႇၶႃႈၼေႃႈ။ ဢိမ်ႇမိူဝ်ႈလႂ်ၵေႃႈ ပေႃးဢမ်ႇတၼ်းႁူႉၼေႃႈ။ ဢၼ်ၼႆႉၵေႃႈ ႁဝ်းၽိတ်းပိူင်ႈတႄႉတႄႉၶႃႈ။ ၵွပ်ႈၸိူင်ႉၼႆ ၵူၼ်းႁဝ်းၶႃႈၼႆႉ ပီးလူၼ်ႉပီးလိူဝ်ၵေႃႈ ၼမ်မႃးတီႈၼၼ်ႈၶႃႈ။ ႁဝ်းတေႁိၵႄႈလိတ်ႈၼေႃႈ ၼင်ႇႁိုဝ်ၶႆမၼ်းပေႃးတေလူတ်းယွမ်းၼၼ်ႉၼႆႉ ပေႃးၵိၼ်ၶဝ်ႈယဝ်ႉၼႆၵေႃႈ ဢမ်ႇထုၵ်ႇလီၼင်ႈႁိုင်ႁိုင်ၶႃႈၼႃႇ။ ပေႃးၵိၼ်ၶဝ်ႈၼႆၵေႃႈ လီတူင်ႉၼိုင်ပၼ် တူဝ်ၵူၼ်းႁဝ်းၶႃႈၼႆႉ ပေႃးႁဝ်းတူင်ႉၼိုင်ပၼ်ၼႆ မၼ်းၵေႃႈၵႂႃႇငၢႆႈလီၼၼ်ႉၶႃႈၼႃႇၼေႃႈ။ လွင်ႈယႂ်ႇႁေပိူၼ်ႈၼႆႉ ပေႃးဝႃႈႁဝ်းၶႃႈဢမ်ႇၶီႈလီၼၼ်ႉၼႃႇ တေလႆႈပဵၼ်ႁူဝ်ၶိုၼ်ႈႁူဝ်ၶႆႈ ၵွင်ႇၵေႃႈၼၵ်း ယူႇၵေႃႈဢမ်ႇသႃႇၶႃႈၼႃႇ ၵႆႉပဵၼ်တေႃးသမေႃးႁၶႃႈၼႃႇ။ ၸင်ႇဝႃႈဢဵၼ်းလူတႄႉၼႆ ပီႈၼွင်ႉၶႃႈ ႁႂ်ႈမီးၸႂ်မဵတ်ႉတႃႇၼမ်ၼမ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းဢဝ်ၶေႃႈၵႂၢမ်းဢွၵ်ႇမႃးၼႄ ၵႃႈပီႈၵႃႈၼွင်ႉၶႃႈ ၶႅၼ်းတေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၼႆၶႃႈၼေႃႈ။ မဵတ်ႉတႃႇဢၼ်ႁဝ်းၶႃႈၼၼ်ႉ ၽႄႈယိုၼ်ႈပၼ်ၵၼ်ၼမ်ၼမ်ၼႆ ႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ ၸဵမ်ၸဝ်ႈၼႄႇ ၸဵမ်ၶုၼ်ၼေႃႈ ၸဵမ်ယၢၼ်သင်ႇၶႃႇၸဝ်ႈၶဝ် ၵူႈတူၼ်ၵူႈပႃး ၵူႈဝၢၼ်ႈၵူႈမိူင်းၼႆႉ ႁဝ်းၶႂ်ႈႁႂ်ႈၵၼ်ယူႇလီ မီးသင်ၵေႃႈမႃးလၢတ်ႈၼႄၵၼ်ၼႆၼၼ်ႉၼႃႇ။ သၢမ်တူၺ်းႁူဝ်ႁႅင်းၶႃႈ မိူဝ်ႈၼႆႉၵေႃႈ လၢတ်ႈယၢဝ်းၵႂႃႇဢိတ်းၶႃႈၼႃႇ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။